မႂ်ႇသုင်ၶႃႈ မႂ်ႇသုင်ၼႆၶႃႈၼေႃႈ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းတႆးလႄႈ ယူႇၼႂ်းမိူင်းထႆး ယူႇၼႂ်းမိူင်းၶႄႇ ယူႇၵူႈဝၢၼ်ႈၵူႈမိူင်းၼႆၶႃႈၼေႃႈ။ ယူႇတီႈလႂ်သေဢမ်ႇဝႃႈၼႆၶႃႈၼေႃႈ ယႃႇပေလူင်ပေလိုမ်းၼႆၼေႃႈ ဝႃႈႁဝ်းၶႃႈပဵၼ်ပီႈၼွင်ႉတႆးၼႆၶႃႈၼေႃႈ။ ယူႇဝၢၼ်ႈလႂ်မိူင်းလႂ်သေဢမ်ႇဝႃႈၼႆၶႃႈၼေႃႈ လူဝ်ႇလႆႈမေႃႁၵ်ႉၵၼ် လူဝ်ႇလႆႈမေႃၽွမ်ႉသဵင်ပဵင်းပၢၵ်ႇၵၼ်ၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ထီႉ 7 2019 ၼႆၶႃႈၼေႃႈ။ ၶၢဝ်းယၢမ်း 10 မူင်း ၼႂ်းၸိုင်ႈထႆးၼႆၶႃႈၼေႃႈ။ ၶမ်ႈၼႆႉၵေႃႈ မႃးထူပ်းထူပ်းၸွမ်းၶၢဝ်ႇ ၸၢႆးယွတ်ႈၼုမ်ႇၼႆၶႃႈၼေႃႈ။ ၶမ်ႈၼႆႉၵေႃႈ တေမီးၶၢဝ်ႇ တေမႃးလၢတ်ႈလွင်ႈ တီႈၼႂ်းမိူင်းဢႃႇသီႇယၢၼ်ႇႁဝ်းၶႃႈၼႆႉၼႆၶႃႈၼေႃႈ။ ၼႂ်းမိူင်းဢႃႇသီႇယၢၼ်ႇႁဝ်းၶႃႈၼႆႉ တေမီးယူႇ 10 မိူင်းၼႆၶႃႈၼေႃႈ။ 10 မိူင်းၼႆႉ သမ်ႉမီးမိူင်းလႂ်ၼႆၶႃႈၼေႃႈ တီႈဢၼ်ၸၢင်ႈၵႃႈလႆႈပၼ် ၼမ်လိူဝ်သေပိူၼ်ႈၼႆၶႃႈၼေႃႈ။ မိူင်းလႂ်သမ်ႉ ၸၢင်ႈၵႃႈလၢႆးဝၼ်းၼႆႉ ဢေႇသေပိူၼ်ႈၼႆၶႃႈၼေႃႈ။ မၼ်းမီးၼမ် မီးၸၢင်ႈၵႃႈလၢႆးဝၼ်းၼမ်ၶႃႈၼေႃႈ ၼမ်သေပိူၼ်ႈ ၼႂ်း 10 မိူင်းၼႆႉၼႆၶႃႈၼေႃႈ။ လႄႈၵေႃႈ ၼႂ်း 10 မိူင်းဢႃႇသီႇယၢၼ်ႇၼႆၶႃႈၼေႃႈ။ လႄႈၵေႃႈ မိူင်းတီႈၸၢင်ႈဢေႇလိူဝ်သေပိူၼ်ႈၵေႃႈမီးၼႆၶႃႈၼေႃႈ။ ႁဵတ်းသင်လႄႈဝႃႈ မိူင်းတီႈၼမ်လိူဝ်သေပိူၼ်ႈၵေႃႈမီး ဢေႇလိူဝ်သေပိူၼ်ႈၵေႃႈမီး ၵွပ်ႈဝႃႈ မၼ်းမိူၼ်ၵၼ်ၶႃႈ မိူင်းလႂ်မိူင်းၶႃႈ။ ပေႃးဝႃႈမိူင်းပိူၼ်ႈၶိုၼ်ႈယႂ်ႇၼႆၵေႃႈ တေၸၢင်ႈၵႃႈလၢႆးဝၼ်းၵႃႈၼႆၶႃႈၼေႃႈ။ တီႈမိူင်းတီႈဢမ်ႇပႆႇၶိုၼ်ႈယႂ်ႇၼႆၵေႃႈ တေၸၢင်ႈၵႃႈလၢႆးဝၼ်းပေႃးၼႆၶႃႈၼေႃႈ။ ဢေႃႈ ဝႃႈမၼ်းယူႇတီႈ သဵတ်ႉထၵိတ်ႉၼႆၶႃႈၼေႃႈ။ ဢေႃႈ ပေႃးၵႂၢမ်းထႆးပိူၼ်ႈႁွင်ႉ သဵတ်ႉထၵိတ်ႉ ပေႃးၵႂၢမ်းတႆးႁဝ်းၵေႃႈ ပိူၼ်ႈႁွင်ႉဝႃႈ ၵၢၼ်ၵႃႉၵၢၼ်ၶၢႆၼႆၶႃႈၼေႃႈ။ ၵၢၼ်ၵႃႉၵၢၼ်ၶၢႆ ၵူႈလွင်ႈလွင်ႈၶႃႈၼႆၶႃႈၼေႃႈ။ ဢေႃႈ ပေႃးမိူင်းလႂ် မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ယဝ်ႉၼႆၵေႃႈ ပိူၼ်ႈၵေႃႈတေၸၢင်ႈလၢႆးဝၼ်းၵႃႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈမႃး တေမႃးလၢတ်ႈၼႄၼႆၶႃႈၼေႃႈ။ ၶမ်ႈၼႆႉ ၶႃႈၸၢႆးယွတ်ႈၼုမ်ႇ တေမႃးလၢတ်ႈၼႄလွင်ႈ တီႈပိူၼ်ႈၸၢင်ႈၵႃႈလၢႆးဝၼ်း ဝႃႈမိူင်းလႂ်ၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ သမ်ႉတေဝူၼ်ႉဝႃႈမိူင်းလႂ်ၼႆၶႃႈၼေႃႈ။ တီႈၸၢင်ႈၵႃႈလိူဝ်ပိူၼ်ႈၼႆႉ ပဵၼ်မိူင်းလႂ်ၶႃႈလႃႇၼႆၼေႃႈ။ ၸၢင်ႈၵႃႈလိူဝ်သေပိူၼ်ႈၼႆၶႃႈၼေႃႈ ၼႂ်း 10 မိူင်းႁဝ်းၶႃႈၼႆႉၶႃႈ ၼႂ်း 10 မိူင်းဢႃႇသီႇယၢၼ်ႇၼႆႉၶႃႈၼေႃႈ။ ၸၢင်ႈၵႃႈလိူဝ်သေပိူၼ်ႈၼႆႉ မိူဝ်ႈလဵဝ်ၼႆႉ တေမီးထီႉၼိုင်ႈပဵၼ်ၾိလိပ်ႉပိၼ်းၼႆႉၼေႃႈ။ ၾိလိပ်ႉပိၼ်းၼႆႉၵေႃႈ ဝၼ်းၼိုင်ႈ 341 ဝၢတ်ႇၼႆၶႃႈၼေႃႈ။ 341 ဝၢတ်ႇ။ ထီႉသွင်ၼႆႉၼေႃႈ ထီႉသွင်ၼႆႉၵေႃႈ ပဵၼ်မိူင်းထႆးၼႆၶႃႈၼေႃႈ။ မိူင်းထႆးတီႈႁဝ်းၶႃႈမႃးႁဵတ်းၵၢၼ်ယူႇၵူႈဝၼ်းၵူႈဝၼ်းၼႆႉၼႆၶႃႈၼေႃႈ 320 ဝၢတ်ႇၶႃႈ။ လႄႈၵႃႈ ပိူၼ်ႈႁွင်ႉဝႃႈၵႃႈႁႅင်းၶၼ်ႈတမ်ႇၼႆၶႃႈၼေႃႈ။ ဢဝ်ရႅင်းငၢၼ်းၶၼ်ႈတမ်ႇၼႆၼေႃႈ ပေႃးၵႂၢမ်းထႆးႁဝ်းၶႃႈၼေႃႈ ပေႃးၵႂၢမ်းထႆးၶႃႈၼေႃႈ ပိူၼ်ႈႁွင်ႉဝႃႈ ရႅင်းငၢၼ်းၶၼ်ႈတမ်ႇ ၸင်ႇဝႃႈ 320 ၼႆၶႃႈၼေႃႈ မိူင်းထႆးဢႃႈ ထီႉသွင်ၼႆၶႃႈၼေႃႈ။ ထီႉသၢမ်သမ်ႉပဵၼ်မိူင်းလႂ်လႃႇၼႆ ဢိၼ်ႇတူဝ်ႇၼီးသျႃးၶႃႈ ထီႉသၢမ် 271 ဝၢတ်ႇၶႃႈ။ 271 ဝၢတ်ႇၼႆၼေႃႈ ဢိၼ်ႇတူဝ်ႇၼီးသျႃး။ ထီႉသီႇသမ်ႉပဵၼ်မိူင်းလႂ်လႃႇၼႆ ထီႉသီႇ မလေးသျႃး ပေႃးၵႂၢမ်းထႆးတေႁွင်ႉဝႃႈ မလေးသျႃးၼႆၼေႃႈ ၵႂၢမ်းမိူင်းႁဝ်းတေႁွင်ႉ မလေးသျႃး မလေးသျႃးၵေႃႈ 260 ဝၢတ်ႇတေႃႇဝၼ်းၶႃႈ။ ပိူၼ်ႈၸၢင်ႈၵၼ်ၼႃႇ 260 ဝၢတ်ႇတေႃႇဝၼ်း။ မိူင်းမလေးသျႃးၼႆႉ ယူႇထီႉသီႇၼႆၶႃႈၼေႃႈ။ ထီႉႁႃႈသမ်ႉပဵၼ်မိူင်းလႂ်ၼႆ ဝႅတ်ႉၼၢမ်းၶႃႈ 173 ဝၢတ်ႇတေႃႇဝၼ်းၼႆၶႃႈၼေႃႈ မိူင်းဝႅတ်ႉၼၢမ်း။ ထီႉႁူၵ်း ၵမ်ႇပူးၶျႃး 162 ဝၢတ်ႇ။ ၵမ်ႇၽူးၸႃး။ ထီႉၸဵတ်း မိူင်းလၢဝ်းၶႃႈ 125 ဝၢတ်ႇ တေႃႇဝၼ်းၼႆႉၼေႃႈ ပိူၼ်ႈၸၢင်ႈၵၼ်ၼႃႇၼေႃႈ။ မိူင်းတီႈၸၢင်ႈဢေႇလိူဝ်သေပိူၼ်ႈ သမ်ႉပဵၼ်မိူင်းလႂ်လႃႇၼႆၶႃႈၼေႃႈ။ လၢမ်းတူၺ်းၵၼ်လႄႈ ပီႈၼွင်ႉ ၽူႈပၼ်ႁႅင်းၶႃႈၼႆၶႃႈၼေႃႈ ပီႈၼွင်ႉတႆးၶႃႈ တေဝူၼ်ႉဝႃႈမိူင်းလႂ်ၼႆၶႃႈၼေႃႈ တီႈဝႃႈၸၢင်ႈဢေႇလိူဝ်သေပိူၼ်ႈၼႆၼႆၶႃႈၼေႃႈ။ မိူင်းမၢၼ်ႈႁဝ်းၼႆႉၶႃႈ မိူင်းမၢၼ်ႈ မိူင်းႁူမ်ႈတုမ်မိူင်းမၢၼ်ႈၼႆၶႃႈၼေႃႈ ဝၼ်းၼိုင်ႈ 90 ထိုင် 95 ဝၢတ်ႇၼႆၶႃႈၼေႃႈ။ ဢေႃႈ သုင်သုတ်းၵေႃႈ ၵိူၼ် 100 ၼႆၶႃႈၼေႃႈ ၼၼ်ႉၶႃႈၼႃႇ။ မိူင်းႁူမ်ႈတုမ်မိူင်းမၢၼ်ႈႁဝ်းၶႃႈ တီႈႁဝ်းပီႈၼွင်ႉတႆးႁဝ်းၶႃႈၼႆႉ တီႈယူႇၵၼ် တီႈပဵၼ်ဝၢၼ်ႈမိူင်း ဝၢၼ်ႈၵိူတ်ႇမိူင်းၼွၼ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉ တီႈယူႇ ၵႂႃႇယူႇမိူင်းလႂ်ၼႆႉ ပိူၼ်ႈၵေႃႈတေဝႃႈ ၵူၼ်းယူႇမိူင်းႁူမ်ႈတုမ်မိူင်းမၢၼ်ႈၼႆၶႃႈၼေႃႈ။ ဢေႃႈ ၵေႃႈယူႇၸွမ်းမၢၼ်ႈၼႃႇၼေႃႈ ဝၢၼ်ႈမိူင်းႁဝ်းၶႃႈ ပဵၼ်မၢၼ်ႈဢုပ်ႉပိူင်ႇဝႆႉၼႆၶႃႈၼေႃႈ။ ၼႆႉ ၵႃႈလၢႆးဝၼ်းၼႆႉ ဢေႇလိူဝ်သေပိူၼ်ႈၶႃႈ ၼႂ်း 10 မိူင်းဢႃႇသီႇယၼ်ႇၼႆၶႃႈၼႃႇ ဝၼ်းၼိုင်ႈ 90 ဝၢတ်ႇ သုင်သုတ်းၵိူၼ် 100 ဝၢတ်ႇၶႃႈ။ ၼမ်လိူဝ်သေပိူၼ်ႈၼၼ်ႉ ပဵၼ်ၽိလိပ်ႉပိၼ်းၶႃႈ။ ၽိလိပ်ႉပိၼ်းၼႆႉ 341 ဝၢတ်ႇ။ ထႆးသမ်ႉ ထီႉသွင်ၼႆႉၼေႃႈ 320 ဝၢတ်ႇၶႃႈ။ မိူဝ်ႈလဵဝ် မိူင်းထႆးၵေႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉၼေႃႈ ၵေႃႈတေပႂ်ႉမုင်ႈမွင်းၶၢဝ်ႇလီၵၼ်ယူႇၼႆႉၼေႃႈ။ ၶၢဝ်ႇလီ မိူဝ်ႈလႂ်တေလႆႈ 400 ဝၢတ်ႇၼႆႉၼေႃႈ ၵေႃႈပႂ်ႉၶႃႈၵေႃႉၼိုင်ႈၼႆႉၵေႃႈၶႃႈၼႃႇ ၵေႃႈပႂ်ႉယူႇ 400 ဝၢတ်ႇၼႆႉၶႃႈ။ မိူဝ်ႈလဵဝ် 320 ၼႆႉၼေႃႈ ပေႃးၶိုၼ်ႈမႃးထႅင်ႈ 80 ဝၢတ်ႇ ၵေႃႈတေပဵၼ် 400 ဝၢတ်ႇၼႆႉၼေႃႈ။ တေလႆႈမိူဝ်ႈလႂ်ၼႆၼၼ်ႉတႄႉၵေႃႈ တွင်ႈပႂ်ႉထွမ်ႇတူၺ်းၼႆႉၼေႃႈ ပႂ်ႉထွမ်ႇတူၺ်းၶၢဝ်ႇလီၵၼ်ၼႆႉၼေႃႈ။ ဢေႃႈ ဝူၼ်ႉဝႃႈတေလႆႈယူႇၼႆႉၼေႃႈ တေထိုင် 400 ႁိုဝ် တေထိုင် ဢမ်ႇထိုင်တႄႉၵေႃႈ မၼ်းၵေႃႈဢမ်ႇလၢမ်းလႆႈၶႃႈၼေႃႈ။ ဢေႃႈ ပႂ်ႉထွမ်ႇတူၺ်းၶၢဝ်ႇလီၼႆႉၶႃႈၼေႃႈ။ ဝူၼ်ႉဝႃႈ ၶိုၼ်ႈတႄႉတေၶိုၼ်ႈၼႄႉၼွၼ်းၶႃႈ။ ပိူၼ်ႈတေၶိုၼ်ႈပၼ် ၵႃႈႁိုဝ်တႄႉ ဢမ်ႇပႆႇႁူႉလႄႈၶႃႈၼေႃႈ။ ဢေႃႈ ပေႃးဝႃႈ ဢမ်ႇႁိုင်ဢမ်ႇၼၢၼ်းၼႆၶႃႈၼေႃႈ ပႂ်ႉထွမ်ႇတူၺ်းၶၢဝ်ႇလီၵၼ်ၶႃႈၼႆၶႃႈၼေႃႈ။ ဝႃႈမိူင်းထႆးၼႆႉ တေၶိုၼ်ႈပၼ်ဝၼ်း 400 ဝၢတ်ႇယူႇတႄႉႁႃႉၼႆ ပေႃးထိုင် 400 ဝၢတ်ႇတႄႉၵေႃႈ တေ ၵႃႈႁႅင်းတေၵႃႈလိူဝ်သေပိူၼ်ႈၼႃႇၶႃႈ ၼႂ်း 10 မိူင်းၼႆႉၶႃႈ။ 400 ဝၢတ်ႇၼႆႉ ထႆးတေၶိုၼ်ႈမႃးယူႇထီႉၼိုင်ႈၼႆႉ ပေႃးၶိုၼ်ႈပၼ်ဝၼ်း 400 ဝၢတ်ႇၼၼ်ႉၼႃႇ တႄႉမၼ်းၵေႃႈယၢပ်ႇယူႇၼႆၶႃႈၼေႃႈ။ ဢေႃႈ မၼ်းၵေႃႈဢမ်ႇၸႂ်ႈလွင်ႈငၢႆႈ ၵေႃႈ ပႂ်ႉထွမ်ႇတူၺ်းၶၢဝ်ႇလီၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉမႃးလၢတ်ႈၵၼ်ၼႃႇၶႃႈ။ မႂ်ႇသုင်ၶႃႈ။